မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈထီႉ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း လူင်ပွင်ၸိုင်ႈမိူင်းၶႄႇ တေဢၢၼ်းႁဵတ်းႁႂ်ႈၵူၼ်းမိူင်းၶဝ်ၼၼ်ႉ ဢႃႇယုယိုၼ်းယၢဝ်းထိုင် 80 ပီၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈလဵဝ်တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ ၶပ်းၶိုင်ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼၼ်ႉ မီးပၢႆးယူႇလီဢၼ်ၶႅမ်ႉၼႆၶႃႈၼေႃႈ။ Healthy China 2030 ၼႆၶႃႈ။ လူင်ပွင်ၸိုင်ႈမိူင်းၶႄႇၶႃႈ တင်ႈယိူင်းဢၢၼ်းယိူင်းမၢႆဝႆႉဝႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ မီးဢႃႇယုဢသၢၵ်ႈ ၽတ်ႉၽဵင်ႇ 80 ပီႁႂ်ႈလႆႈ ၽၢႆႇၼႂ်းပီ 2030 ၼႆႉၼႆဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ထႅင်ႈဢၼ်ၼိုင်ႈ ဢၼ်လီပၵ်းတႃတူၺ်းလႄႈ လီသူၼ်ၸႂ်ၼႆၶႃႈၼႃ။ လႆႈႁူႉဝႃႈ ၶေႃႈမုၼ်းဢပ်ႉတဵတ်ႉ လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၼင်ႇၼႆၶႃႈဢေႃႈ။ ၶေႃႈထီႉ 1 ၶႃႈ ၶႄႇၼႆႉၶဝ်ၵေႃႈတင်ႈပဝ်ႉမၢႆ ယိူင်းမၢႆ ဢႃႇယုၽတ်ႉၽဵင်ႇ လုၵ်ႉတီႈ 79 ပီ မိူဝ်ႈၼႂ်းပီ 2024 သေၵေႃႈ ႁႂ်ႈယဵၼ်းပဵၼ် 80 ပီ ၽၢႆႇၼႂ်းပီ 2030 ၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ဝႆးလိူဝ်သေၽႅၼ်ၵၢၼ် ၽႅၼ်ၵဝ်ႇ တီႈဢၼ်ယၢမ်ႈတင်ႈဝႆႉၼၼ်ႉၼႆဢေႃႈ။ ႁဝ်းၶႃႈမႃးတူၺ်းလွင်ႈဢွင်ႇမၢၼ် မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈ။ ၼႂ်းၽွင်းတီႈၶႄႇၶဝ်မီးၽႅၼ်ပူၵ်းပွင် လွင်ႈပၢႆးယူႇလီၵူၼ်းဝၢၼ်ႈၵူၼ်းမိူင်း မၢႆ 14 2021 တေႃႇထိုင် 2025 ၼၼ်ႉၼႆ ၶႄႇၶဝ်ၼႆႉၵေႃႈ ၸၢင်ႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းဝၢၼ်ႈၼႂ်းမိူင်းၶဝ်ၼၼ်ႉၶႃႈၼႃ မီးဢႃႇယုဢသၢၵ်ႈၼႆႉ ယိုၼ်းယၢဝ်းၶိုၼ်ႈလႆႈထိုင် 1.3 ၼႆၶႃႈဢေႃႈ။ 1.3 ပီၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဝႆးလိူဝ်သေဢၼ်မၵ်းမၼ်ႈဝႆႉၼၼ်ႉ ၸိူင်ႉၼႆဢေႃႈ။ ပိုၼ်ႉတီႈဢၼ်ၼမ်းဝႆႉယူႇမိူဝ်ႈလဵဝ်ၼႆႉၶႃႈၼႃ ပိုၼ်ႉတီႈဢၼ်ၵူၼ်းဝၢၼ်ႈၵူၼ်းမိူင်း ဢႃႇယုဢသၢၵ်ႈယိုၼ်းယၢဝ်းမႃးၼႆၶႃႈ ၵေႃႈတေမီးယူႇပႅတ်ႇဝဵင်း မိူၼ်ၸိူင်ႉၼင်ႇ ပၵ်ႉၵိင်ႇ ပီႇၸဵၼ်းဝႃႈ သျၢင်ႇႁၢႆႉ ၵႂၢင်ႇတုင်ႇ လႄႈ ၸိူဝ်ႉၸႅင်ႇ လႄႈ ၸိူဝ်းၼႆႉၼႆၶႃႈဢေႃႈ။ ၶေႃႈထီႉ 2 ၶႃႈ မိူဝ်ႈလဵဝ် လူင်ပွင်ၸိုင်ႈၼႆႉ ဝႆႉၼၵ်းပၵ်းၸႂ် ၵဵဝ်ႇၵပ်းလွင်ႈပၢႆးယူႇလီ ပၢႆးယူႇလီ တေလႆႈမႃးဢွၼ်တၢင်းၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈ ဢၼ်ပဵၼ်ႁွင်ႈၵၢၼ်လူင် NHC ၶႃႈ ၵေႃႈလၢတ်ႈဝႃႈ တေဢမ်ႇလႆႈဝႆႉၼၵ်းပၵ်းၸႂ် ၼိူဝ်လွင်ႈယူတ်းယႃ ၵူၺ်းၵႃႈဝႃႈ တေဝႆႉၼၵ်းပၵ်းၸႂ် ၼိူဝ်လွင်ႈႁႄႉၵင်ႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ မီးပိူင်ဝႆႉ သီႇပိူင်ၼႆၶႃႈ။ ပိူင်ထီႉ 1 ၼႆႉၶႃႈ ပတ်းပူဝ်လူဝ်ႇမႄး ပိုၼ်ႉတီႈႁွင်ႈယႃႈယႃ ၼႂ်းပိုၼ်ႉတီႈၶႃႈဢေႃႈ။ ပေႃးဝႃႈ ပိုၼ်ႉတီႈႁွင်ႈယႃႈယႃ ၼႂ်းပိုၼ်ႉတီႈမၼ်းၵုမ်ႇထူၼ်ႈ မီးၶိူင်ႈမႆႉၶူဝ်းတိုဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ် ပေႃးဝႃႈၼႆ ပေႃးဝႃႈၵူၼ်းဝၢၼ်ႈယူႇဢမ်ႇလီၵိၼ်ဝၢၼ် ၵႂႃႇတီႈႁူင်းယႃၼႆၵေႃႈ ၸၢင်ႈလႆႈယူတ်းယႃ လႆႈၶိုတ်းတၼ်းၶိင်ႇၶၢဝ်းယၢမ်း လူၺ်ႈတီႈဢမ်ႇလူဝ်ႇလႆႈဢွၵ်ႇၶၢဝ်းတၢင်းၵႂႃႇတီႈဝဵင်းယႂ်ႇဝဵင်းလူင်ၼႆၶႃႈ။ ၶေႃႈထီႉ 2 ၶႃႈ ၵုမ်းၵမ်ၸိူဝ်ႉမႅင်းတၢင်းပဵၼ်ၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ်ၶႃႈ ဝႆႉၼၵ်းပၵ်းၸႂ် လွင်ႈပၼ်တၢင်းႁူႉတၢင်းႁၼ် ၵူၼ်းဝၢၼ်ႈၵူၼ်းမိူင်း ၵဵဝ်ႇလူၺ်ႈလွင်ႈၵၢၼ်ၵုမ်းထိင်း တၢင်းပဵၼ်လိူတ်ႈသုင် တၢင်းပဵၼ်ၼႂ်းလိူတ်ႈ လႄႈ တၢင်းပဵၼ်ဢၼ်ၵဵဝ်ႇၵပ်းလွင်ႈၼမ်ႉတၢၼ် ယဵဝ်ႈဝၢၼ် ဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼႆႉၵေႃႈ တိုၵ်းသူၼ်းႁူၺ်းသူၼ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၵုမ်းထိင်းၼမ်ႉၼၵ်း ယဝ်ႉၵေႃႈ ငိူင်ႉလွင်ႈလူတ်ႇလႅၼ်းယႃႈ ၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼမ်ႉၼၵ်းၼမ် ဢမ်ႇၼၼ်ၵေႃႈ ၵူၼ်းပီးၼႆႉ ပေႃးဝႃႈပဵၼ်ၼႂ်းတူင်ႇဝူင်းႁဝ်းတႄႉ ပေႃးႁဝ်းလၢတ်ႈၶေႃႈၵႂၢမ်းဝႃႈ ဢူၺ်း ႁဝ်းၵူဝ်ပီးၼႆ မိူၼ်ႁၢင်ႈပိူၼ်ႈတေဝႃႈၵၼ် ၵိူဝ်ႉၵၼ်လဵၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်တႄႉတႄႉမၼ်းၼႆႉၶႃႈၼႃ ၵူၼ်းဢၼ်ဝႃႈၵူဝ်ပီး ဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈ ၵူဝ်ဢမ်ႇႁၢင်ႈလီၵၼ်ၼၼ်ႉၵူၺ်း။ ပေႃးဝႃႈႁဝ်းၶႃႈ ၼမ်ႉၼၵ်းၼမ်ႁႅင်းၼႃႇပူၼ်ႉတီႈ ႁဝ်းၶႃႈပီးၼႃႇပူၼ်ႉတီႈၼႆ မၼ်းတေႁဵတ်းႁႂ်ႈတၢင်းပဵၼ်လၢႆလၢႆမဵဝ်းၼႆႉ ၸွမ်းမႃးလူးၵွၼ်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈမိူင်းၸပၢၼ်ႇၵေႃႈ လူင်ပွင်ၸိုင်ႈၶဝ်ဝႆႉၼၵ်းပၵ်းၸႂ် ႁႂ်ႈၵူၼ်းမိူင်းၼႆႉ ၵုမ်းထိင်းၼမ်ႉၼၵ်းတူဝ်ၽႂ်မၼ်း ၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လုမ်းလႃးတူၺ်းထိုင်ပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ပဵၼ်ဝႆႉတၢင်းပဵၼ် ဢထိၵပိူင်လူင်မၼ်းၼႆႉတႄႉၵေႃႈ ၵူၼ်းဢႃႇယုယႂ်ႇႁႃႉ မႄႈပႃးတွင်ႉ မႄႈလုၵ်ႈဢွၼ်ႇ လႄႈ လုၵ်ႈဢွၼ်ႇလဵၵ်ႉ လႆႈၸိူဝ်းၼႆႉ။ လိူဝ်သေၼၼ်ႉ လူင်ပွင်ၸိုင်ႈၼႆႉၵေႃႈ မီးပွႆႉပၼ်ပႃး ပိူင်လုမ်းလႃးတူၺ်းထိုင်ပၢႆးယူႇလီ ၶၢဝ်းယၢဝ်းၼႆၶႃႈၼေႃႈ ဢၼ်တၢင်းဢင်းၵိတ်ႉဝႃႈ long term care ၼႆၼေႃႈ long term care insurance ၼႆၶႃႈဢေႃႈ ပဵၼ်ဢၼ်ႁပ်ႉႁွင်းပၢႆးယူႇလီပၼ် ၵူၼ်းဝၢၼ်ႈၵူၼ်းမိူင်း တႃႇၶၢဝ်းယၢဝ်းၼႆၼႃ။ ဢၼ်ၼႆႉၵေႃႈ မီးဝႆႉပၼ်တွၼ်ႈတႃႇ ၵူၼ်းဢႃႇယုယႂ်ႇ ဝႃႈသင်ဝႃႈၸိူဝ်းၼႆႉ ပႃးထႅင်ႈလူးၵွၼ်ႇၼႆၶႃႈ။ မႃးထႅင်ႈတွၼ်ႈၼိုင်ႈၶႃႈ မိူဝ်ႈလဵဝ် တီႈလူင်ပွင်ၸိုင်ႈမိူင်းၶႄႇၶဝ်ၵေႃႈ ဢဝ်ထႅၵ်ႉၼူဝ်ႇလူဝ်ႇၵျီႇၼႆႉ မႃးၸႂ်ႉတိုဝ်းပႃး ၼႂ်းတွၼ်ႈၶွင်ပၢႆးမေႃယႃ ၾၢႆႇပၢႆးယူႇလီ လႆႈၸိူဝ်းၼႆႉၼေႃႈ။ လိူဝ်သေၼၼ်ႉၵေႃႈ မီးပၼ်ပႃးမေႃယႃတၢင်းဢွၼ်ႊလၢႆႊ သင်ၸိူဝ်ႉၼင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်း ၶႂ်ႈၵိူဝ်းၵူမ်ႈလွင်ႈပၢႆးယူႇလီ လႆႈၸိူဝ်းၼႆႉၵေႃႈ တိတ်းတေႃႇၵပ်းသိုပ်ႇလႆႈတၢင်းဢွၼ်ႊလၢႆႊလႆႈ လူၺ်ႈတီႈဢမ်ႇလူဝ်ႇလႆႈပႆၵႂႃႇတီႈႁွင်ႈယႃဝႃႈ ႁူင်းယႃဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ၵေႃႈပွင်ႇဝႃႈ ႁႂ်ႈၵူၼ်းဝၢၼ်ႈၶဝ်မီးလွင်ႈငၢႆႈလူမ် ပိူဝ်ႈတႃႇၶဝ်ႈထိုင်လႆႈမေႃယႃၼႆဢေႃႈ။ မႃးထႅင်ႈတွၼ်ႈၼိုင်ႈ တွၼ်ႈထီႉ 3 ၶႃႈ။ လွင်ႈၶဵင်ႇတႃႉ တီႈဢၼ်ၶႄႇၶဝ်ႁူပ်ႉထူပ်းၺႃး ပဵတ်ႉသမ်ႉဝႃႈ ပဝ်ႉမၢႆ ပဵၼ်ၵႂႃႇၸွမ်းၼင်ႇတီႈဢၼ်တမ်းဝၢင်းဝႆႉ ဝႃႈၼႆသေတႃႉ ၵူၺ်းၵႃႈ ၶဝ်ၵေႃႈမီးလွင်ႈမႆႈဢူၵ်းမႆႈၸႂ်ယူႇ လၢႆလၢႆတွၼ်ႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇ တွၼ်ႈထီႉၼိုင်ႈၶႃႈ တူင်ႇဝူင်းၵူၼ်းဢႃႇယုယႂ်ႇ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၵူၼ်းဢႃႇယုဢသၢၵ်ႈယႂ်ႇၼႆႉ ၽိူမ်ႉၶိုၼ်ႈမႃး ၼင်ႇဝႆးၽႆး ၶၢတ်ႈလၢမ်းဝႃႈ တေမီးထိုင် 400 လၢၼ်ႉၵေႃႉ ၼႂ်းပီ 2033 ၼႆႉ ႁဵတ်းႁႂ်ႈငိုၼ်းတိုၼ်း ဢၼ်ဢဝ်မႃးၸႂ်ႉတိုဝ်း ၼႂ်းတွၼ်ႈပၢႆးယူႇလီၼႆႉၼႆ မၼ်းၼမ်ႁႅင်းၼႃႇဢႃးလႃး ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈတူင်ႉၼိုင်လူင်ပွင်ၸိုင်ႈၶႄႇ ဢၼ်မီးပဝ်ႉမၢႆယိူင်းဢၢၼ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်း ၽတ်းၽဵင်ႇဢႃႇယုထိုင် 80 ပီၼႆႉ တေလႆႈဝႃႈ ပဵၼ်ပိူင်တီႈဢၼ်တူၺ်းထိုင်လႄႈ ဝႆႉၼမ်ႉၼၵ်းၵႃႈၶၼ် လွင်ႈပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်း ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ တေလႆႈဝႃႈ မၼ်းၵေႃႈပဵၼ်လွင်ႈလီၼၼ်ႉၶႃႈၼႃႇၼေႃႈ၊ ပိူၼ်ႈဝႆႉၼၵ်းပၵ်းၸႂ် တေႃႇလွင်ႈပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်း ဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈလဵဝ် တီႈမိူင်းထႆးၼႆႉတႄႉၵေႃႈ ဢႃႇယုဢသၢၵ်ႈယိုၼ်းယၢဝ်း ၽတ်းၽဵင်ႇၼႆႉတႄႉ တေပဵၼ် 75 တေႃႇထိုင် 77 ပီၼႆၶႃႈဢေႃႈ။ တၢင်းမိူင်းႁဝ်းၶႃႈလူး ဢႃႇယုယိုၼ်းယၢဝ်း ၽတ်းၽဵင်ႇၼႆႉ ၵႃႈႁိုဝ် ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ၽွင်ႈၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သိၼ်ႁူဝ် ဢွၵ်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တေၶႂ်ႈယွၼ်းလၢတ်ႈၼႄဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈပွၵ်ႈၼိုင်ႈ မိူဝ်ႈၽွင်းပီ 2023 ၶႃႈယဝ်ႉၼေႃႈ တီႈၶၢဝ်ႇသၢႆမွၵ်ႇႁွမ် ၵႂႃႇတီႈမိူင်းၶႄႇၼၼ်ႉၼႃႇ ၵႂႃႇတီႈသိပ်းသွင်ပၼ်းၼႃးၼႆၶႃႈ။ ဢလူဝ်ႇ လႆႈၵႂႃႇႁၼ်ၼႆ လူင်ပွင်ၸိုင်ႈၶဝ် ပိူၼ်ႈၵေႃႈႁဵတ်းဝႆႉပၼ် ၶပ်းၶိုင်ဝႆႉပၼ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၼႆႉ ယွၼ်ႉလၢတ်ႈဝႃႈ မၼ်းၵေႃႈၶိုၵ်ႉၶႅမ်ႉလႆႈတႄႉၶႃႈၼေႃႈ။ မိူၼ်ၼင်ႇတီႈၾင်ႇမႄႈၼမ်ႉၶွင်ၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် ယင်းၵႂႃႇပႆလဵၼ်ႈၶႃႈၼေႃႈ ၽွင်းၵၢင်ၶမ်ႈ တီႈႁိမ်းၾင်ႇၼမ်ႉၶွင်ၼႆႉ လူင်ပွင်ၸိုင်ႈၶဝ် တေၸတ်းႁဵတ်းဝႆႉပၼ် ပိုၼ်ႉတီႈၵႂၢင်ႈၵႂၢင်ႈၼေႃႈ ႁႂ်ႈၵူၼ်းမိူင်းၶဝ် ၵႂႃႇလဵၼ်ႈယေႃးၵႃႉ မိူၼ်ၸိူင်ႉဝႃႈ ၵႂႃႇလဵၼ်ႈဢိၼ်လဵၼ်ႈႁႅင်းႁႃႉ ပႆတၢင်းႁႃႉ ပေႃးယဝ်ႉၵေႃႈ ပိူၼ်ႈတေမီးပၢႆႉမီးႁၢင်ႈလၢတ်ႈၼႄ လွင်ႈပၢႆးယူႇလီ တေလႆႈပႆၵႃႈၼၼ်ႉၵႃႈၼၼ်ႉ တေလႆႈၵိၼ်ၼမ်ႉ ဝႃႈသင်သင်ဝႃႈ ႁဵတ်းၼႆၼေႃႈ ႁဵတ်းၼႆၼႆႉ မၼ်း ၶဝ်ၵေႃႈၸတ်းဝႆႉၶႅမ်ႉၶႅမ်ႉၼေႃႈ မီးတူၼ်ႈမွၵ်ႇတူၼ်ႈမႆႉဢွၼ်ႇ ႁဵတ်းသင်ႁဵတ်းၼႆ လိူဝ်ႁဵတ်းၼၼ်ႉၵေႃႈ မီးပႃးထႅင်ႈ သူၼ်သိူဝ်း သူၼ်ဢူးယဵၼ်ႇၶႃႈၼေႃႈ။ ပေႃႈထဝ်ႈမႄႈၵႄႇပိူၼ်ႈၵေႃႈ ဢွၼ်ၵၼ်ၵႂႃႇပႆၵႂႃႇလဵၼ်ႈ ၵျေႃႇလူင်းဝႆႉႁႄႉၼႃႇ။ ႁၼ်ပေႃႈထဝ်ႈမႄႈၵႄႇမႃးၵေႃႈ ပိူၼ်ႈၵႂႃႇလဵၼ်ႈ ပိူၼ်ႈႁွင်ႉဝႃႈသင်ၼႆ ၵႂႃႇလဵၼ်ႈမၢၵ်ႇၼႆႉ လဵၼ်ႈၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၵၼ် ဢုပ်ႇၵၼ်တႄႉတႄႉၼိူဝ်ၼိူဝ်။ မၢင်ၵေႃႉၵေႃႈ ပေႃႈထဝ်ႈမႄႈထဝ်ႈၵႂႃႇၸွမ်းၵၼ် ပေႃႈထဝ်ႈၵေႃႈ ႁွင်ႉတင်းၽဵင်းၵႂၢမ်းႁေ ယဝ်ႉၵေႃႈ ဢဝ်တင်းၸၢၵ်ႈဢွၼ်ႇ သႂ်ႇထူင်ပႃးၵႂႃႇၸွမ်းႁေၼႆႉ ၶႃႈၵႂႃႇၼင်ႈႁေတူၺ်းၶဝ်ၼႆႉ တူၺ်းၵႂႃႇတူၺ်းမႃးၵေႃႈ လႅပ်ႈၵျေႃႇၵျႃႉၼေႃႈၼႆႉၼေႃႈ ၵေႃႈ လီၼႃႇၶႃႈလူးၼႆႉ တွၼ်ႈတႃႇပေႃႈထဝ်ႈမႄႈၵႄႇ ပိူၼ်ႈၵေႃႈဢမ်ႇငဝ်ၶႃႈၼႃႇၼေႃႈ။ ၵႂႃႇပႆလဵၼ်ႈဢွမ်ႈလႅတ်ႇဢွၼ်ႇႁေသင်ႁေ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၶႃႈမႃးလၢတ်ႈၼႄ ၸွမ်းၼင်ႇတီႈဢၼ်ၶႃႈႁၼ်ၵႂႃႇၵေႃႈၶႃႈၼေႃႈ။ တေႁၼ်လႆႈဝႃႈ တီႈမိူင်းၶႄႇၼႆႉ ၶဝ်ၵေႃႈမီးလွင်ႈတူၺ်းလွမ်ပၼ် လွင်ႈယူႇသၢင်ႈၵိၼ်သဝ်းၵူၼ်းမိူင်းၼႆၶႃႈၼႃႇ။ မိူၼ်ၼင်ႇတၢင်ႇတီႈ တၢင်ႇတီႈၵေႃႈမိူၼ်ၵၼ်ၶႃႈၼေႃႈ။ တၢင်းပွတ်းတွၼ်ႈၶုၼ်းမိင်းၼႆႉ တီႈႁၼ်ၼႆၶႃႈၼႃႇ ၶဝ်တေမီးသူၼ်သိူဝ်းပၼ်ၵူၼ်းဝၢၼ်ႈ ၵႂႃႇလႄႇ ၵႂႃႇဢႅဝ်ႇ ၵႂႃႇဢွၵ်ႇႁႅင်းၵၼ် လႄႈၸိူင်ႉၼႆၼႆႉ ၵၢင်ၶမ်ႈၵၢင်ၼႂ်ၸိူင်ႉၼႆၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။